သုင် ပီႈပီႈၼွင်ႉၼွင်ႉႁဝ်းၶဝ် တင်းမူတ်းတင်းသဵင်ႈ။ ႁူဝ်ၶမ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶဝ် ၵႂႃႇလႄႇတူၺ်း ၵၢတ်ႇၵၢင်ၶမ်ႈ ဢၼ်မၢၼ်ႈၶဝ်ႁွင်ႉဝႃႈ ၺႃႉသေတၢၼ်းၼႆ တီႈဝဵင်းလၢႆးၶႃႈၼႆၶႃႈဢေႃႈ။ ၺႃႉသေတၢၼ်းလၢႆးၶႃႈၼႆႉ မီးတီႈႁိမ်းၶူဝ်ၽိူၵ်ႇ ဢမ်ႇၼၼ် မီးတီႈတၢင်းယႅၵ်ႈတၢင်းၽႄ သဵၼ်ႈတၢင်းတေၵႂႃႇတၢင်း ၼႂ်းၵၢတ်ႇလႄႈသဵၼ်ႈတၢင်း မီးတီႈတၢင်းၽႄဝႆႉတီႈၼိုင်ႈၶႃႈဢေႃႈ။ တီႈၼႆႈၼႆႉ ပေႃးပဵၼ်ၵၢင်ၶမ်ႈမႃးၼႆ ၵူၼ်းတေၵိုၼ်းဢွၼ်ၵၼ်မႃးသိုဝ်ႉ မိူၼ်ၼင်ႇ ၽင်ပွင်း ထူဝ်ႇၽူး ၶဝ်ႈမုၼ်း ဝီႁူဝ်လႂ် ဢမ်ႇၼၼ် တၢင်းၵိၼ်တၢင်းယႅမ်ႉ ဢၵိၼ်ႇ လုၵ်ႈၸိၼ်ႉ ဢမ်ႇၼၼ်ၵေႃႈ ၼိူဝ်ႉၵႆႇယၢင်ႈ ၼိူဝ်ႉယၢင်ႈ ၸိူဝ်းၼႆႉ။ လႆႈဝႃႈၵႃႈၼႆႉၵေႃႈ ပေႃးၵၢင်ၶမ်ႈမႃးၼႆ လႆႈဝႃႈၵူၼ်းၵေႃႈၵိုၼ်း လႆႈဝႃႈၶၢႆၵေႃႈၶၢႆလီတႄႉတႄႉ။ မိူၼ်ၼင်ႇလၢၼ်ႉထူဝ်ႇၽူးၵႃႈၼႆႉၼႆၵေႃႈ ပဵၼ်ထူဝ်ႇၽူးဢၼ်ဝၢၼ်ဝႆႉလႄႈ ၵူၼ်းမႃးသိုဝ်ႉၵေႃႈၵိုၼ်းၼႅၼ်ႈ။ ၵွပ်ႈပိူဝ်ႈၸိူင်ႉၼင်ႇၼၼ်လႄႈ သင်ဝႃႈတေမႃးသိုဝ်ႉ ထူဝ်ႇၽူးၶူဝ်ႈ ဢမ်ႇၼၼ် ထူဝ်ႇၽူးသွႆး ထူဝ်ႇၽူးသႃႇ ၸိူဝ်းၼႆႉၵေႃႈ ပေႃးလႆႈၸုၵ်းၶပ်ႉယႂ်ႇပႂ်ႉၵၼ်ဝႆႉ။ မၢင်မိူဝ်ႈမၢင်ပွၵ်ႈ ၵူၼ်းမႃးသိုဝ်ႉၼမ်ၼႃႇလႄႈ ပေႃးလႆႈပႂ်ႉၵၼ်သေဝႃႈ ပၼ်ၵေႃႉၼႆႉဢွၼ်တၢင်း ပၼ်ၵေႃႉပုၼ်ႉဢွၼ်တၢင်း ဝႃႈၼႆ။ ၵွပ်ႈပိူဝ်ႈၸိူင်ႉၼင်ႇၼၼ်လႄႈ လႆႈႁၼ်ၵႃႈၼႆႉၼႆႉ လႆႈႁၼ်ဝႃႈ ၶၢႆလီၶၢႆၶၢတ်ႇဝႆႉတႄႉတႄႉဝႃႈဝႃႈ။ ပေႃးႁူဝ်ၶမ်ႈ 2 မူင်းပၢႆ 3 မူင်းမႃးၵေႃႈ ၶဝ်တေမႃးၶၢႆ ႁၢၼ်ႉတေႃႇထိုင်မွၵ်ႈၵၢင်ၶမ်ႈ 5 မူင်းပၢႆ ၸမ်ထိုင် 6 မူင်း ၸိူဝ်းၼႆႉ။ လႆႈဝႃႈၶၢႆၵႃႈၼႆႉၼႆႉ ထူဝ်ႇၽူးၼႆၵေႃႈ လႆႈဝႃႈပဵၼ်ၵၢၼ်ႁႃၵိၼ်လဵင်ႉတွင်ႉ တွၼ်ႈတႃႇၼႂ်းၼႃႈၵၢၼ်ပွႆးမၢၵ်ႈမီးဢၼ်ၼိုင်ႈယူႇ။ လိူဝ်သေထူဝ်ႇၽူးၵူၺ်းဢမ်ႇၵႃး ပႃးတင်းမီးထႅင်ႈ ၶဝ်ႈမုၼ်း ဝီႁူဝ်လႄႈ ၸိူဝ်းၼႆႉ။ သမ်ႉဝႃႈပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၵေႃႈ ၶဝ်ႈမုၼ်း ဝီႁူဝ်ၵူၺ်းဢမ်ႇၵႃး ႁိမ်းၼၼ်ႉၵေႃႈ လႆႈႁၼ်ပႃး ပိူင်ပိူၼ်ႈၶၢႆ ဢၵိၼ်ႇၶဝ် လုၵ်ႈၸိၼ်ႉၶဝ် ၸိူဝ်းၼႆႉဢမ်ႇၵႃး ယဝ်ႉၵေႃႈ တေမီးမႃးထႅင်ႈ မိူၼ်ၼင်ႇ ၶဝ်ႈသဵၼ်ႈမၢၼ်ႈ ဢၼ်ႁွင်ႉဝႃႈ ၵျႃႇသၼ်ႇႁိၼ်းၶႃး ၼႆၼၼ်ႉထႅင်ႈယူႇ။ ၵျႃႇသၼ်ႇႁိၼ်းၶႃးၼႆႉၵေႃႈ လႆႈဝႃႈ ၶႂ်ႈဝၢၼ်ဝႆႉ တေမီးမၢၵ်ႇၽိတ်ႉ ၽၵ်းမီႇ လႄႈ ၸိူဝ်းၼႆႉ။ လိူဝ်သေ ၵျႃႇသၼ်ႇႁိၼ်းၶႃး ၸိူဝ်းၼႆႉယဝ်ႉၵေႃႈ ယင်းမီးထႅင်ႈ ဢၼ်လီၵိၼ် တင်းၼမ်တင်းလၢႆ။ တေမီးထႅင်ႈ ၶဝ်ႈသွႆးၶူဝ်ႈ ၶဝ်ႈသွႆးၼၢၵ်ႇ ဢမ်ႇၼၼ် ယဝ်ႉၵေႃႈ တေမီးထႅင်ႈ တင်းၼမ်တင်းလၢႆ မိူၼ်ၼင်ႇႁဝ်းၶႃႈဝႃႈ ဝတ်ႉတႃးတူၵ်ႉထူဝ်းၼႆၶႃႈၼေႃႈ။ ဝတ်ႉတႃးတူၵ်ႉထူဝ်းလႄႈ ပႄးပလႃႇတႃႇလႄႈ မိူၼ်ၼင်ႇ ၼိူဝ်ႉၸီႇၶဝ် ၶဝ်ႈၼဵဝ်လႄႈ ၸိူဝ်းၼႆႉၵေႃႈ မီးဝႆႉတင်းၼမ်တင်းလၢႆ။ ႁိမ်းၼႆႉ သမ်ႉဝႃႈ တီႈမၼ်းဢမ်ႇၵႂၢင်ႈ ဢမ်ႇၼၼ် တီႈမၼ်းၵႅပ်ႈဝႆႉသေတႃႉၵေႃႈ လႆႈႁၼ်ၵူၼ်းပေႃးၵိုၼ်းဝႆႉသေသေ။ ပေႃးမႃးတူၺ်းၸိူင်ႉၼင်ႇၼႆၸိုင် ၵၢင်ၶမ်ႈၼႆႉ ၵႃႈၼႆႉၵေႃႈ ပဵၼ်တီႈလီၶုၵ်းၸႂ်လႆႈ တွၼ်ႈတႃႇၵူၼ်းၸိူဝ်းယူႇႁိမ်းၵိၼ်ၸမ် တူင်ႇဝဵင်းလၢႆးၶႃႈတႄႉတႄႉ။ မၢင်ၸိူဝ်းၵႂႃႇႁႆႈၵႂႃႇၼႃးသေ မႃးဝႄႉသိုဝ်ႉဢဝ်ၵေႃႈမီး။ ၵမ်ႈၽွင်ႈၵေႃႈ ဢမ်ႇၵႂႃႇၼႃးသေတႃႉၵေႃႈ ဢွၼ်ၵၼ်မႃးဝႄႉသိုဝ်ႉဢဝ်ၵေႃႈမီး။ လိူဝ်သေၶဝ်ႈသွႆးယဝ်ႉ ယင်းမီးထႅင်ႈ ထူဝ်ႇၽူးဢုၼ်ႇဝၢၼ်ဝၢၼ်။ ထူဝ်ႇၽူးဢုၼ်ႇၸိူဝ်းၼႆႉၵေႃႈ ၸဝ်ႈမၼ်းၵေႃႈၸႂ်လီ ယဝ်ႉၵေႃႈ လီၵိၼ်ဝၢၼ်ဝႆႉတႄႉတႄႉ။ လိူဝ်သေထူဝ်ႇၽူးဢုၼ်ႇယဝ်ႉၵေႃႈ ယင်းမီးဢၼ်ၶၢႆဝႆႉထႅင်ႈ မိူၼ်ၼင်ႇဢၼ်ႁဝ်းၶႃႈလႆႈႁၼ်ၽၢႆႇပုၼ်ႉ။ ႁဝ်းၶႃႈပႂ်ႉၵႂႃႇတူၺ်းၵၼ်ၸွမ်းၸွမ်းထႅင်ႈၵွၼ်ႇၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်မိူၼ်ၼင်ႇ ႁဵတ်းၶၢင်ႇပွင်း မၢၵ်ႇသၢင်းၽေႃးၶႃႈၼေႃႈ။ ဢဝ်မၢၵ်ႇသၢင်းၽေႃးသေ ၶိုၼ်းမႃးသႂ်ႇၶဝ်ႈမၼ်းသေၶူဝ်ႈ မိူၼ်ၼင်ႇဝႃႈ ၶၢင်ႇပွင်းမၢၵ်ႇသၢင်းၽေႃးလႄႈ ၸိူဝ်းၼႆႉ။ ဢၼ်ၼႆႉၵေႃႈ လႆႈဝႃႈၵိၼ်ဝၢၼ်တႄႉတႄႉၶႃႈဢေႃႈ။ လိူဝ်သေၶၢင်ႇပွင်း မၢၵ်ႇသၢင်းၽေႃးၶူဝ်ႈယဝ်ႉၵေႃႈ ယင်းတေမီးထႅင်ႈ လၢႆၸိူဝ်ႉလၢႆလွင်ႈ။ တေမီးမိူၼ်ၼင်ႇ ၼိူဝ်ႉယၢင်ႈၶဝ် ၼိူဝ်ႉပိင်ႈၶဝ် ယဝ်ႉၵေႃႈ ဢတႃႉတု ၼႆႁဝ်းၶႃႈဝႃႈလႄႈ ၸိူဝ်းၼႆႉ။ ၸိူဝ်းၼႆႉၵေႃႈ ၵူၼ်းမႃးသိုဝ်ႉမၼ်းၵေႃႈ ၼမ်တေႃႇတေႃႇ လႆႈဝႃႈၵိုၼ်းဝႆႉတေႃႇတေႃႇတၢၼ်ႇတၢၼ်ႇသေ လႆႈဝႃႈပဵၼ်ၵၢၼ်ႁႃၵိၼ်လဵင်ႉတွင်ႉ တွၼ်ႈတႃႇၵူၼ်းမိူင်းႁဝ်းတႄႉတႄႉဝႃႈဝႃႈယူႇ။ ၸိူင်ႉႁိုဝ်သေၵေႃႈလီ ဢၼ်ၼႆႉၵေႃႈ လႆႈဝႃႈပဵၼ်ၼႃႈၵၢၼ်ႁႃၵိၼ်လဵင်ႉတွင်ႉ ႁင်းၽႂ်ႁင်းမၼ်းလႄႈ လီမူၼ်ႈလီသိူဝ်းဝႆႉတႄႉတႄႉ။ လိူဝ်သေၼၼ်ႉၵေႃႈ ယင်းမီးထႅင်ႈ မၢၵ်ႇၽိတ်ႉပၼ်ဝၢၼ်ဝၢၼ်ထႅင်ႈၵွၼ်ႇၶႃႈၼႃႈ။ လိူဝ်သေထူဝ်ႇၽူးဝၢၼ်ဝၢၼ်ယဝ်ႉၵေႃႈ ၶႃႈတႄႉၵေႃႈ ယူႇယူႇ ၵႆႉလႆႈၵႂႃႇသင်ႇၵိၼ် ၵႆႉလႆႈၵႂႃႇသိုဝ်ႉၵိၼ်သေ ဢဝ်မႃးတီႈႁိူၼ်းတႃႇသေႇ။ ၸိူင်ႉႁိုဝ်သေၵေႃႈလီ သင်ဝႃႈ ပီႈပီႈၼွင်ႉၼွင်ႉႁဝ်းၶဝ် မႃးႁွတ်ႈထိုင်လၢႆးၶႃႈ ဢမ်ႇၼၼ် မႃးလႄႇသၢင်ႈတၢင်းတေႃႇသေ ႁွတ်ႈထႅဝ်လၢႆးၶႃႈ ပွတ်းၶမ်ႈပေႃးၼႆၸိုင် ယႃႇပေလိုမ်းမႃးဝႄႉသိုဝ်ႉၵိၼ်သေၵမ်းၶႃႈၼႃႈ။ လိုၼ်းသုတ်းတႄႉၵေႃႈ တုၵ်းယွၼ်းႁႂ်ႈပီႈပီႈၼွင်ႉၼွင်ႉႁဝ်းၶဝ် ဢွၼ်ၵၼ်လၢႆႉ ဢွၼ်ၵၼ်သျႄး ဢွၼ်ၵၼ်ၾေႃးလူဝ်းပၼ် ဝီႇတီႇဢူဝ်ႇၸိူဝ်းၼႆႉ ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ယွၼ်ႉပိူဝ်ႈပီႈပီႈၼွင်ႉၼွင်ႉႁဝ်းၶဝ် သျႄးပၼ်ၼိုင်ႈၵမ်း လၢႆႉပၼ်ၼိုင်ႈၵမ်းၼၼ်ႉ ပဵၼ်ႁႅင်းၸႂ်တွၼ်ႈတႃႇၶႃႈႁဝ်းၶဝ်တႄႉတႄႉဝႃႈဝႃႈၶႃႈဢေႃႈ။